ဢေႃႈၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မီးၶလိပ်ႉဝီႇတီႇဢူဝ်ႇလီလီ မႃးၽၢၵ်ႇပၼ်ပီႈၼွင်ႉၶဝ် တင်းယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ် ၼႆၶႃႈ ၼမ်ႉယႃၵၸူၵ်းဢေႃႈၶႃႈၼႃႈ။ ၵမ်းၶႃႈၼႆႉ မႃးလႄႈ ၼႆႁဵတ်းသင်လႄႈ မၼ်းႁဵတ်းသင်လႆႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ႁိၼ်ၽူင်ႉသႂ်ႇၵၸူၵ်းႁဝ်း ၵၸူၵ်းႁဝ်းတႅၵ်ႇမၢၼ်ႇတၢင်းၼႃႈၼႆႉ တႅၵ်ႇၶႃႈၼႃႈ။ ၼူၵ်ႉထူၵ်ႉလေႃႉၶႃႈၼႃႈ။ ၵမ်းၶႃႈၼႆႉ မႃးႁဵတ်းၼႄဝႃႈ မၼ်းတေလႆႈႁဵတ်းၸိူင်ႉႁိုဝ် တႃႇတေႁႂ်ႈၵၸူၵ်း ႁိုဝ်မၢၼ်ႇႁဝ်းၼၼ်ႉ တေဢမ်ႇတႅၵ်ႇယၢဝ်းၵႂႃႇထႅင်ႈၼႆၶႃႈၼေႃႈ။ ပိူၼ်ႈမီးၼမ်ႉယႃသႂ်ႇမၼ်း ယဝ်ႉၵေႃႈ မၼ်းတေႁၢႆၵႂႃႇ ႁႂ်ႈမိူၼ်ၸိူင်ႉ မိူၼ်ဢၼ်မႂ်ႇၶႃႈၼေႃႈ။ ႁႂ်ႈမိူၼ်ဢၼ်မႂ်ႇတိၵ်းတိၵ်းၵေႃႈ မိူၼ်ၼႃႇ ၵူၺ်းၵႃႈ မၼ်းတေမီးႁွႆးယူႇဢိတ်းၶႃႈၼႃႇ။ ၵူၺ်းၵႃႈ မၼ်းတေ သုၵ်ႉယုင်ႈတႃ ပေႃးပႅပ်ႇ မိူၼ်ၸိူင်ႉတူၺ်းယဝ်ႉ မၼ်းတေဢမ်ႇႁၼ်ႁွႆးတႅၵ်ႇဢႃႈၼႃႇ။ မၼ်းတေ ၼမ်ႉယႃၼႆႉ မၼ်းတေၵႂႃႇယႃပၼ်ႁႂ်ႈႁၢႆၵႂႃႇ ႁႂ်ႈၼၼ်ၶႃႈၼႃႇ ပီႈၼွင်ႉၶဝ်ၼႃႇ။ ပေႃးပီႈၼွင်ႉသင်ႇသိုဝ်ႉၼႆႉ မၼ်းၼႆႉမိူၼ်ၼႆၶႃႈ။ မၼ်းၼႆႉမိူၼ်ၼႆ မၼ်းၼႆႉမီးၼမ်ႉယႃၼိုင်ႈၶူတ်ႇ ဢၼ်ၼႆႉပဵၼ်ၶျုတ်ႉလဵၵ်ႉလဵၵ်ႉၼႃႇ ၶျုတ်ႉလဵၵ်ႉလဵၵ်ႉၶႃႈ။ ပေႃးဝႃႈၵၸူၵ်းၽႂ်တႅၵ်ႇယႂ်ႇယၢဝ်းၼႆၶႃႈ ၼႄႉၼမ်းမိူၼ်ၸိူင်ႉၶႃႈ ဝႃႈလႆႈဢဝ်ၵႂႃႇမိူၼ်ၸိူင်ႉသွင်ႁိုဝ်သၢမ်သီႇၶူတ်ႇၼႆႉၼႃႇ မၼ်းတေပေႃးၶႃႈၼႃႇ သၢမ်သီႇထူင်ၼႆႉၶႃႈၼႃႇ မၼ်းတေပေႃးၶႃႈ။ မၼ်းတေမီးၼမ်ႉယႃၼႆႉၼိုင်ႈဢၼ် ယဝ်ႉၵေႃႈ ၼမ်ႉယႃၼႆႉၼိုင်ႈဢၼ် ယဝ်ႉၵေႃႈ ပႅၼ်ႇပလၢတ်ႉသတိၵ်ႉၸိူဝ်းၼႆႉ သၢမ်သီႇၽႅၼ်ႇၼႃႇ ယဝ်ႉၵေႃႈမိတ်ႈ လႄႈ ပေႃးယဝ်ႉၵေႃႈ မၼ်းတေလႆႈၶုတ်းဢွၵ်ႇပႅတ်ႈယၢင်ၼႃႇၶႃႈၼေႃႈ။ ၵမ်းၶႃႈၼႆႉ မၼ်းလၢတ်ႈၼႄၶႃႈၼႃႇ ဝႃႈမၼ်းႁဵတ်းႁိုဝ်ၶႃႈၼႃႇ။ ဢေႃႈ ၼႆၶႃႈ ဢၼ်ၼႆႉမိူၼ်ၼႆၶႃႈ ပီႈၼွင်ႉၶဝ်ၼႃႇ။ ပေႃးဝႃႈၵၸူၵ်းႁဝ်းတႅၵ်ႇၼႆ ႁဝ်းဢဝ်ၼမ်ႉယႃၼႆႉသႂ်ႇ ပဝ်ႇထမ်းၶႂၢမ်းသဢၢတ်ႇၵွၼ်ႇၼႃႇ ပဝ်ႇႁႂ်ႈမၼ်းတၢၼ်ႇသိၼ်ႇ ယႃႇႁႂ်ႈမီးၾုၼ်ႇ ယႃႇႁႂ်ႈမီးဢီႈသင်ၵွၼ်ႇၶႃႈၼႃႇ ၼႂ်းႁွင်ႈၼႃႇၶႃႈၼႃႇ။ ၵမ်းၶႃႈတေမႃးလၢတ်ႈၼႄဝႃႈ တေလႆႈႁဵတ်းၶႃႈၼႃႇ။ ပေႃးဝႃႈပဝ်ႇသဢၢတ်ႇယဝ်ႉၼႆ ႁဝ်းတေဢဝ်ၼမ်ႉယႃၼႆႉသႂ်ႇ ယဝ်ႉၵေႃႈဝႆႉပၼ် သႂ်ႇယဝ်ႉၵေႃႈ ႁဝ်းဢဝ်ပလၢတ်ႉသတိၵ်ႉၵေႃႈပႄႇဝႆႉ ပႄႇဝႆႉၵေႃႈ ဝႆႉပၼ်ၸူဝ်ႈမူင်း ႁႂ်ႈၵေႃႈ ႁဝ်းတေဢဝ်မႃးၶုတ်းဢွၵ်ႇၵေႃႈ မၼ်းၼွင်ႉၵွႆၶႅမ်ႉၼႆၶႃႈၼႃႇ ပီႈၼွင်ႉၶႃႈၼေႃႈ။ မႃးၶႃႈ ႁဵတ်းၼႆၶႃႈ ပီႈၼွင်ႉၶႃႈ။ ဢၼ်ပဵၼ်ႁူၵ်းလေႃႉၶႃႈ မႃးႁဝ်းယႃၼႆႉ ဢေႃႈၶႃႈ ၼႆၶႃႈ ပီႈၼွင်ႉ ပိူၼ်ႈတေပၼ်မႃးၸိူင်ႉၼႆၶႃႈၼႃႇ။ ၼႆၶႃႈ မၼ်းၼမ်ႉယႃၼိုင်ႈၶူတ်ႇ ၶျုတ်ႉၶိူင်ႈမိုဝ်းၼႆႉၼိုင်ႈဢၼ်ၶႃႈ။ ၼႆႉ ၽႂ်မေႃဢၢၼ်ႇၵေႃႈဢၢၼ်ႇၵေႃႈၶႃႈလႆႈၶႃႈ။ ၼႆႉ မၼ်းတေႁၢႆမိူၼ်ၼႆၶႃႈ ပီႈၼွင်ႉၶႃႈၼႃႇ။ ၼႆႉ before after မၼ်းတေမိူၼ်ၼႆၶႃႈ မၼ်းတေသႂ်မိူၼ်ၼႆ မၼ်းမိူၼ်တႄႉ မၼ်းပဵၼ်တႄႉ ပီႈၼွင်ႉၶႃႈၼႃႇ။ ၼႆႉၶႃႈ မၼ်းတေပၼ်မႃးၶႃႈ ဢၼ်ၼႆႉၼိုင်ႈဢၼ် လႄႈၵေႃႈ ပလၢတ်ႉသတိၵ်ႉၼိုင်ႈဢၼ်ၶႃႈၼႃႇ။ ၼႆႉ ပလၢတ်ႉသတိၵ်ႉၼႆႉ သၢမ်သီႇၽႅၼ်ႇၶႃႈ။ ပေႃးဝႃႈ ပလၢတ်ႉသတိၵ်ႉၼႆႉၼႆႉ ႁဝ်းတတ်း ပီႈၼွင်ႉၶဝ် တွင်ႈႁၼ်ၶႃႈၼႆႉ ၼႆႉ တတ်းႁႂ်ႈမၼ်းပႅပ်ႇ မွၵ်ႈသဵၼ်ႈၼႆႉ မွၵ်ႈၼႆႉၵေႃႈလႆႈၶႃႈၼႃႇ။ ပေႃးဝႃႈ ႁဵတ်းသင်လႄႈ ႁႂ်ႈတတ်းမွၵ်ႈၼႆႉ ပေႃးဝႃႈ ႁွႆးတႅၵ်ႇႁဝ်း မၼ်းတေတႅၵ်ႇ ႁႂ်ႈမၼ်းတေလႆႈပႄႇၸွမ်းႁွႆးတႅၵ်ႇႁဝ်းၼႃႇၶႃႈ ပီႈၼွင်ႉၶဝ်ၼေႃႈ။ ဢဝ်ၼႆႉၶႃႈ ဢဝ်ပိုတ်ႇၽႃ ပိုတ်ႇၽႃမႃးၼႆႉ ပီႈၼွင်ႉၶဝ် မၼ်းတေဢၼ်ၼႆႉၼႃႇ တတ်းဢွၵ်ႇပႅတ်ႈၶႃႈၼႃႇ။ တတ်းဢွၵ်ႇပႅတ်ႈ မႃးၶႃႈ သႂ်ႇၼႆႉ ပီႈၼွင်ႉၶဝ် ၼႆႉ ပီႈၼွင်ႉၶဝ်ၼႃႇ တႅၵ်ႇၵေႃႈလၢႆၶႃႈၼႃႇ ၼႃႇ မၼ်းယွၼ်ႉသႅင်ၶႃႈၼႃႇ ပီႈၼွင်ႉၶဝ်ၼႃႇ တွင်ႈလႆႈႁၼ်လႆႈလီၶႃႈၼႃႇ။ ၼႆႉၶႃႈ ၼႆႉၶႃႈ ပီႈၼွင်ႉၶဝ် မႃးၶႃႈ တေယႃၼႆႉၶႃႈၼႃႇ ၶႃႈတေယႃၼႆႉ မၼ်းပဵၼ်ၸိူင်ႉႁိုဝ်ၼႃႇ။ ၼႆႉ ပီႈၼွင်ႉၶဝ် ဢဝ်သဵၼ်ႈၼႆႉၶႃႈၼႃႇ။ ၼႆႉ ၶႃႈဢဝ်သဵၼ်ႈၼႆႉ ၼႆႉ ဢၼ်ၼႆႉၶႃႈ ယႃဢိတ်းဢွၼ်ႇၼေႃႈၶႃႈၼႆႉ တူဝ်ႁၼ်ႁွႆးဢိတ်းဢွၼ်ႇၼႆႉၶႃႈ လွင်ႈႁၼ်ၶႃႈၼႆႉ။ ပေႃးၶႂ်ႈလီ မၼ်းတွင်ႈပဝ်ႇ ထမ်းၶႂၢမ်းသဢၢတ်ႇၶႃႈၼႃႇ ပဝ်ႇ ဢဝ်လူမ်းပဝ်ႇၶဝ်ႈၼႂ်းႁွင်ႈၼႆႉ ႁႂ်ႈႁၢႆ ႁႂ်ႈၶီႈၾုၼ်ႇ ၶီႈလိၼ် ၶီႈသၢႆး ၶီႈၾုၼ်ႇဢွၵ်ႇၵွၼ်ႇၶႃႈၼႃႇ။ ပေႃးၶႂ်ႈလီ လႆႈလၢင်ႉၵွၼ်ႇ လႄႈၵေႃႈ ဢဝ်လူမ်းပဝ်ႇႁႂ်ႈႁႅင်ႈႁႅင်ႈ ပဝ်ႇၼႂ်းႁွင်ႈၼႆႉ ႁႂ်ႈဢွၵ်ႇမူတ်းမူတ်းၶႃႈၼႃႇ။ ဢွၵ်ႇမူတ်းမူတ်း ႁွင်ႉၵႂႃႇ ဢဝ်ၼမ်ႉယႃၼႆႉသႂ်ႇၶႃႈၼႃႇ ပီႈၼွင်ႉၶဝ်ၼႃႇ။ မၼ်းၸဝ်ႈဝႃႈ မႃးသႂ်ႇႁဵတ်းၸိူင်ႉၶႃႈၼႆႉၼႃႇ ၶႃႈတေႁဵတ်းၼႄတူဝ်ယၢင်ႇၼႆႉၶႃႈၼႃႇ ၶႃႈဢမ်ႇလႆႈပဝ်ႇ ပေႃးဝႃႈ ၸူဝ်ႈၼႆႉတႅၵ်ႇ ဢဝ်မူတ်းတႃႇလၢႆပီမိူင်းၵူၼ်းယဝ်ႉၶႃႈၼႃႇ။ ယွၼ်ႉၼၼ်ၶႃႈ ၶႃႈတေမႃးႁဵတ်းၼႄၶႃႈၼႃႇ ၼႄပီႈၼွင်ႉၶဝ်တူၺ်းသဵၼ်ႈၼႆႉလီၶႃႈၼႃႇ။ ၼႆႉၶႃႈ ပေႃးမႃးၶဝ်ပၢတ်ႇယဝ်ႉၵေႃႈ ႁဝ်းဢဝ်ၼႆႉၸိမ်ႈသႂ်ႇၶႃႈ တေလႆႈမိပ်ႇဢိတ်းၶႃႈ ၼမ်ႉယၢင်တေဢွၵ်ႇမႃးၶႃႈၼႃႇ။ ၼမ်ႉယၢင်ၵေႃႈ ဢမ်ႇမီးၼမ်ၵႃႈႁိုဝ်ၶႃႈ ပီႈၼွင်ႉၼႃႇ။ ၼမ်ႉယၢင်ဢွၵ်ႇမႃးၶႃႈၼႃႇ ၼမ်ႉဢွၵ်ႇမႃး ႁဝ်းလႆႈၸွမ်းၼႆၶႃႈ ပီႈၼွင်ႉၶႃႈ။ ပေႃးၶႂ်ႈလီယူႇတၢင်းၼႂ်း ၵူတ်းၶိုၼ်ႈမႃးၵေႃႈ ၸၢင်ႈၵေႃႉၵေႃႈလႆႈၶႃႈၼႃႇ။ ၵူၺ်းၵႃႈ ၶဝ်ဢမ်ႇမီးၽႂ်ၶႃႈၼႆႉ ႁဵတ်းႁင်းၵူၺ်းႁဵတ်းၼႆၶႃႈၼႆႉ။ ၼႆႉ လႆၸွမ်းႁွႆးၼႆႉၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႆႉ ပီႈၼွင်ႉၶႃႈၼႃႇ ၸိုမ်းၶဝ်ႈၵႂႃႇၶႃႈၼႃႇ။ ၼႆႉ ႁၼ် ၼႆႉ တေႁၢႆၵႂႃႇလႄႈ ၶၼၢတ်ႈပဝ်ႇထမ်းၶႂၢမ်းသဢၢတ်ႇၵွၼ်ႇၶႃႈၼႃႇ။ ပေႃးပဝ်ႇႁႂ်ႈပႅပ်ႇ ယႃႇႁႂ်ႈမီးၾုၼ်ႇမီးသၢႆးလႄႈ ပီႈၸဝ်ႈၶႃႈၼႃႇ ၶႅမ်ႉပီႈၸဝ်ႈၶႃႈ ႁွႆးတႅၵ်ႇမၼ်းႁၢႆၵႂႃႇမဵဝ်းၶႃႈ။ တႄႇဢၼ်ၼႆႉ ၶႃႈဢမ်ႇလႆႈပဝ်ႇၶႃႈၼႃႇ။ ၼႆႉ မႃးလိုပ်ႈၼႆႉ လူတ်ႈႁဵတ်းၼႆႉ သူတ်းသူတ်းႁွၼ်ႉႁွၼ်ႉဢဝ်ၶႃႈၼႆႉ။ တမ်ႈလႆႈႁဵတ်းၶႃႈၼႆႉ။ ၼႆႉ ဢဝ်ၾူဝ်းၵတ်ႉယဝ်ႉၶႃႈလႃႈ။ ၼႆႉ ပေႃးႁဵတ်းၼႆ ဢဝ်ၾူဝ်းၵတ်ႉထႅင်ႈမႃး။ ဢၼ်ၼႆႉ ႁၢႆၵႂႃႇၶႃႈၼႃႇ။ ၼႆႉ မၼ်းၼႆႉၶႃႈ ပီႈၼွင်ႉၶႃႈ။ ႁဝ်းၵေႃႈ လိုပ်ႈၸွမ်းႁွႆးၼႆႉ လူင်းဢွၵ်ႇတူၺ်းၶႃႈ။ ဢၼ်တေႁၢႆၵႂႃႇႁႂ်ႈၼႆၶႃႈၼႃႇ။ ဢၼ်တေၸိုမ်းၶဝ်ႈၼႂ်းၼိူဝ်ႉႁႂ်ႈၼႆၶႃႈၼႃႇ။ ပေႃးၶႂ်ႈလီၵေႃႈ တွႆႇမၼ်းဢိတ်းၶႃႈၼႃႇ။ တွႆႇမၼ်းတိုၵ်ႉတိုၵ်ႉတိုၵ်ႉ ႁႂ်ႈယွၼ်ႉၶဝ်ႈၼႂ်းဢၼ်ၼၼ်ႉၶႃႈၼေႃႈ။ ၼႂ်းႁွင်ႈႁွႆးတႅၵ်ႇၼၼ်ႉၶႃႈၼႃႇ။ ၼႆႉ ပီႈၼွင်ႉ မၼ်းဢဝ်ၵႂႃႇယဝ်ႉ ႁွႆးတႅၵ်ႇမၼ်းႁၢႆပႆလႄႈၶႃႈၼႃႇ။ ၼႆႉ ပဝ်ႇထမ်းၶႂၢမ်းသဢၢတ်ႇလႆႈ ႁၢႆပိင်းၵၼ် တေဢမ်ႇႁၼ်ဢိတ်းယဝ်ႉၶႃႈ။ ၼႆႉ မၼ်းတေလႆႈမိူၼ်ၼႆၶႃႈ ပီႈၼွင်ႉၶႃႈၼႃႇ။ ပေႃးဝႃႈယဝ်ႉယဝ်ႉၼႆ ႁဝ်းဢဝ်ၽႅၼ်ႇႁဝ်းၼႆႉၼႃႇ တီႈၽႅၼ်ႇႁဝ်းတတ်းဝႆႉၼႃႇ ၼႆႉ ၽႅၼ်ႇႁဝ်းတတ်းၼႆႉ ႁဝ်းမႃးပႄႇသႂ်ႇၵႆ ႁွႆးတႅၵ်ႇၼႆႉ မၼ်းတေလႆႈပႄႇသႂ်ႇၼႆၶႃႈ။ ၶႂ်ႈဝႃႈႁိုဝ် ၶႂ်ႈဝႃႈၼမ်ႉယႃမၼ်း ႁႂ်ႈမၼ်းၸိုမ်းၶဝ်ႈၼႂ်းႁွႆးတႅၵ်ႇမၼ်းၼႆႉ ႁႂ်ႈလႆႈႁိုင်ႁိုင်ၼႆၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၼႆႉ ၼႆႉ ၼႆႉၶႃႈ ဢဝ်ပႄႇသႂ်ႇၼႆႉၶႃႈၼႃႇ။ ပႄႇသႂ်ႇၼႃႇ ပေႃးပႄႇသႂ်ႇၼႆၵေႃႈ ဝႆႉမွၵ်ႈၸူဝ်ႈမူင်း ႁိုဝ် 2 ၸူဝ်ႈမူင်းၵေႃႈလႆႈ။ ပေႃးႁဵတ်းၵၢင်ၼႂ်ၵၢင်ၶမ်ႈမႃး ပေႃးဢမ်ႇတၼ်းၼႆၵေႃႈ ၵၢင်ၶမ်ႈမႃး တွင်ႈၵႂႃႇမႃးၵႄႇဢွၵ်ႇၵေႃႈလႆႈၶႃႈ ပီႈၼွင်ႉၶႃႈၼႃႇ။ ၼႆႉ မိူၼ်ၼႆၶႃႈ။ ဢၼ်ၼႆႉ တမ်းဝႃႈ ၶႅမ်ႉၵၼ်ၶႃႈၼႃႇ။ ပေႃးဝႃႈ ပဝ်ႇထမ်းၶႂၢမ်းသဢၢတ်ႇၼႆႉ ႁၢႆလူင်းၵႂႃႇ မဵဝ်းၶႃႈ ပီႈၼွင်ႉၶႃႈၼႃႇ။ ၵူၺ်းၵႃႈ ပေႃးဝႃႈ ႁဝ်းသႂ်ႇၸိူင်ႉၼႆၼႆႉ မၼ်းတေဢမ်ႇတႅၵ်ႇယၢဝ်းလူင်လူင်ဢႃႈ ထႅင်ႈၶႃႈၼေႃႈ။ ဢမ်ႇတႅၵ်ႇယၢဝ်းဢႃႈ မၼ်းယူႇၵၼ်ၼၼ်ႉၵေႃႈ ယူႇၵၼ်ၼၼ်ႉၵေႃႈ မၼ်းမိူၼ်ယၢင် မၼ်းမိူၼ်ၵၢဝ်းၶႃႈၼႃႇ။ ပေႃးသႂ်ႇယဝ်ႉၵေႃႈ မၼ်းတေဢမ်ႇတႅၵ်ႇဢႃႈ ထႅင်ႈၼႃႇၶႃႈ။ ယဝ်ႉၵေႃႈ ႁဵတ်းႁႂ်ႈၵရၸူၵ်း ႁွႆးၵရၸူၵ်းၼႆႉ ႁၢႆလူင်းၵႂႃႇၼႆၶႃႈ ပီႈၼွင်ႉၶႃႈၼႃႇ။ ၼႃႇ ပေႃးယူႇၵႆၵႆတူၺ်းတႄႉ ဢမ်ႇႁၼ်ၼေႃႈၶႃႈၼႃႇ။ ၵူၺ်းၵႃႈ ပေႃးယူႇၸမ်ၸမ်တူၺ်းတႄႉ တိုၼ်းမီးႁွႆးဢေႇၶႃႈၼႃႇ။ ယွၼ်ႉပိူဝ်ႈဝႃႈ ၶႃႈဢမ်ႇလႆႈပဝ်ႇဢႃႈ၊ ပေႃးပဝ်ႇၼႆတႄႉ ႁၢႆဝိတ်းလူင်းၵႂႃႇၼႆၵေႃႈ မီးၶႃႈၼႃႇ ပီႈၼွင်ႉၼႃႇ။ ၵမ်းၶႃႈတေမႃးႁဵတ်းၼႄသဵၼ်ႈတၢင်ႇတၢင်ႇ ၸိူဝ်းၼႆႉၶႃႈၼႃႇ။ ဝၢင်းႁၢႆမိူၼ်ၼႆၶႃႈၼႃႇ။ ဢေႃႈ ပေႃးဝႃႈႁဝ်းပႄႇႁဵတ်းၼႆယဝ်ႉဢႃႈ ပေႃးဝႃႈဝႆႉထိုင် ၵေႃႈႁဵတ်းၵၢင်ၼႂ် ဝႆႉထိုင်ၵၢင်ၶမ်ႈၼႆၵေႃႈလႆႈၶႃႈ။ ပေႃးဝႃႈယဝ်ႉဢႃႈ ပေႃးဝႃႈၼႆၸိုင် မၼ်းတေဢဝ်မိတ်ႈမႃးၶႃႈၼႃႇ။ ၼႃႇၶႃႈ မိတ်ႈပဵၼ် ဢဝ်ၸေႈဢွၵ်ႇၵေႃႈ ပေႃးဝႃႈမၼ်းႁႅင်ႈယဝ်ႉၵေႃႈ ဢဝ်ပလၢတ်ႉသတိၵ်ႉၼႆႉဢွၵ်ႇၵေႃႈ ဢဝ်မိတ်ႈၶုတ်ႇ ၶုတ်ႇ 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 ႁႂ်ႈၶႃႈၼႃႇ။ ႁႂ်ႈၼႆ ၶုတ်ႇႁႂ်ႈၵေႃႈ ႁၢႆၵေႃႈယဝ်ႉၶႃႈ ပီႈၼွင်ႉၶႃႈၼႃႇ။ တွင်းဝႆႉၶႃႈၼႃႇ ပီႈၼွင်ႉၶႃႈၼႃႇ။ ႁဵတ်းႁႂ်ႈမၼ်းပဵၼ်တၢင်းၼွၵ်ႈၶႃႈၼႃႇ။ ပေႃးဝႃႈမၼ်းမီးႁွႆးတႅၵ်ႇၶႃႈၼႆတႄႉ ပေႃးဝႃႈမၼ်းမီးႁွႆးတႅၵ်ႇ ယႃႇပေသႂ်ႇၼႃႇ။ မၼ်းမီးၽွၼ်းလီႁၢင်ႈၶႃႈ။ ပေႃးဝႃႈမၼ်းမီးႁွႆးတႅၵ်ႇၼႆ တွင်ႈလႆႈသႂ်ႇၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးဝႃႈမၼ်းမီးႁွႆးတႅၵ်ႇ ၸွမ်းမၼ်းၼႆႉ ႁီႈႁဝ်းမီးႁူႉဝႃႈ မၼ်းတႅၵ်ႇတၢင်းၼွၵ်ႈတၢင်းၼႂ်းၼႆႉ ႁဝ်းၵေႃႈဢဝ်မိုဝ်းၼႆႉ တူၺ်းၵေႃႈႁူႉၶႃႈ မၼ်းၼႆႉ မၼ်းၵိုၵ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 ်းၶႃႈၼႃႇ။ ပေႃးႁဵတ်းၼႆ မၼ်းဢမ်ႇၵိုၵ်းၵိုၵ်းလႄႈ ဝၢင်းတႅၵ်ႇၼႂ်း တႅၵ်ႇတၢင်းၼႂ်းၶႃႈၼေႃႈ။ ပေႃးတႅၵ်ႇတၢင်းၼႂ်းၼႆႉတႄႉ မၼ်းမီးၾိမ်းၶႃႈ၊ ပေႃးမီးၾိမ်းၼႆတႄႉ မၼ်းသႂ်ႇဢမ်ႇလႆႈၶႃႈ ပီႈၼွင်ႉၼႃႇ။ ဢေႃႈ တေလႆႈသႂ်ႇတၢင်းၼွၵ်ႈယၢင်ႇလဵဝ်ၶႃႈ။ တူၺ်းဝႃႈ မၼ်းတႅၵ်ႇတၢင်းၼွၵ်ႈၶႃႈ တၢင်းၼႂ်း၊ ပေႃးတႅၵ်ႇတၢင်းၼွၵ်ႈၼႆ ႁဝ်းၵေႃႈယႃလႆႈၶႃႈၼေႃႈ။ ဢေႃႈ သူၼ်ႇမၢၵ်ႈတႄႉ မၼ်းၵေႃႈတေတႅၵ်ႇ၊ ပေႃးတႅၵ်ႇၸိူင်ႉၼႆ သူၼ်ႇမၢၵ်ႈမၼ်းတေတႅၵ်ႇၶဝ်ႈထိုင်တၢင်းၼႂ်းၼၼ်ႉၶႃႈၼေႃႈ။ ဢေႃႈ မၼ်းတေမိူၼ်ၼၼ်ၶႃႈ ပီႈၼွင်ႉၶႃႈ။ မႃးၶႃႈ ယႃႇၼႄပီႈၼွင်ႉၶဝ်ထႅင်ႈဢၼ် ၵႃႈလႆႈလီၶႃႈၼႃႇ။ မီးႁွႆးတႅၵ်ႇၶႃႈၼႃႇ။ ၼႃႇ ဢၼ်ၼၼ်ႉလႆႈၶႃႈၼႃႇ။ ၼႆႉ ၶႃႈလႆႈမႃးယႃႇၼႄ ႁွင်ႉႁၢႆမူတ်းၶႃႈၼႃႇ။ ၼႆႉ သႂ်ႇလူင်းၶႃႈ လႄႈၵေႃႈ လႆႈပၼ်ဢိတ်းၶႃႈ။ လႆႈလူင်း လႆႈလူင်း။ လိုပ်ႈလူင်းၶႃႈၼႆႉၶႃႈ ပီႈၼွင်ႉၶႃႈ။ ၼႆႉ ၼၼ်ႉၵေႃႈ လိုပ်ႈ ၼႆႉ တႆႇပၼ်ႁႂ်ႈၼႆႉ ပႃးဢိင် လိုပ်ႈ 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 လိုပ်ႈ။ ၼႆႉ ပီႈၼွင်ႉၶဝ် လႆႈႁၢႆလူင်းၵႂႃႇၼႆၶႃႈ ပီႈၼွင်ႉၶဝ် တူၺ်းၶႃႈလႄႈ ၼႃႇ လႆႈႁၢႆလူင်းၵႂႃႇၶႃႈၼႃႇ။ ၶၼၢတ်ႈၶႂ်ႈႁဵတ်းၶွၼ်ႇလဵဝ်ၵေႃႈၶႃႈၼႃႇ ပေႃးတင်ႈၸႂ်ႁဵတ်းၼႆလႄႈ ႁၢႆဝိပ်ႉဢႃႈ ပီႈၼွင်ႉၶႃႈ။ မၼ်းတေဢမ်ႇလိူဝ်ႁၼ်ႁွႆးဢဝ်ၶႃႈ ပီႈၼွင်ႉၶႃႈ။ ၼႆႉ မိူၼ်ၸိူင်ႉၾင်ႇၼႆႉၼႃႇ ၼႃႇ ပေႃးႁဵတ်းလီ မၼ်းတေႁၢႆလူင်းၵႂႃႇၼႃႇ ၼႃႇ မၼ်းတေႁၢႆၼႆၶႃႈ ပီႈၼွင်ႉၶႃႈ ၼႃႇ။ မၼ်း လၢတ်ႈသိုဝ်ႈသိုဝ်ႈၵေႃႈ မၼ်းၶႅၼ်းၼႆႉ ႁဝ်းပဵၼ်မႂ်ႇၼႃႇၶႃႈၼေႃႈ ပီႈၼွင်ႉၶႃႈၼေႃႈ။ ပေႃးႁဝ်းပဵၼ်မႂ်ႇၼႆႉ မၼ်းတေသဵင်ႈ ဢူဝ်း ၵႂႃႇၸူၵ်းတင်းဢၼ် ႁူႉတႄႉလႆႈ ၽၼ်းဢႃႈၼႃႇ ပဵၼ်ငိုၼ်းထႆးၵေႃႈ ပဵၼ်ငိုၼ်းမၢၼ်ႈၵေႃႈ 4-5 သႅၼ်ၼေႃႈၶႃႈယဝ်ႉ။ ဢေႃႈ ယွၼ်ႉၼၼ်ၶႃႈ မၼ်းၸင်ႇႁဝ်းတႅၵ်ႇ ဢီႈဢွတ်ႇၸိူင်ႉၼၼ်ၶႃႈၼေႃႈ။ မၼ်းတေမီးၶႃႈၼႃႇ တႅၵ်ႇၶိုၼ်ႈဢိတ်းဢွတ်ႇၼႆၵေႃႈ ႁဝ်းဢဝ်ၼႂ်းယႃႈၼႆၵေႃႈ မၼ်းၵေႃႈလီၵႂႃႇၼၼ်ႉၶႃႈၼေႃႈ။ ယဝ်ႉၵေႃႈ မၼ်းတေဢမ်ႇသုၵ်ႉႁူသုၵ်ႉတႃ ၸိူင်ႉၼၼ်ၼေႃႈၶႃႈ ပီႈၼွင်ႉၶႃႈၼႃႇ။ ဢေႃႈၶႃႈ ၼႆၶႃႈ ပီႈၼွင်ႉၶႃႈ မၼ်းၵေႃႈပဵၼ်ၶလိပ်ႉဝီႇတီႇဢူဝ်ႇ မႃးၽၢၵ်ႇပၼ်ပီႈၼွင်ႉၶဝ်ၼေႃႈ။ သင်ပီႈၼွင်ႉၶဝ်ၶႂ်ႈလႆႈၼႆၵေႃႈ သင်ႇမႃးၵႃႈၶႃႈၶဝ်ၵေႃႈလႆႈၶႃႈၼေႃႈ။ မၼ်းတေမီးၶျုတ်ႉလဵၵ်ႉၶျုတ်ႉယႂ်ႇၶႃႈၼႃႇ။ မၼ်းတေမီးၶျုတ်ႉလဵၵ်ႉၶျုတ်ႉယႂ်ႇ ဢၼ်ၼႆႉၶႃႈ။ ပေႃးဝႃႈမၼ်းပဵၼ်ၸိူင်ႉၼႆ မိူၼ်ၸိူင်ႉဝႃႈ ႁွႆးမၢၵ်ႇႁိၼ်တႅၵ်ႇၼၼ်ႉ ၸိူင်ႉၼႆၶႃႈၼႃႇ။ မၼ်းပဵၼ်ဝူင်ႈလဵၵ်ႉလဵၵ်ႉၼႆၶႃႈၼႃႇ။ မၼ်းတေမီးမိူၼ်ၸိူင်ႉဝႃႈ ပဵၼ်ယႃႈသိတ်ႇၶဵမ်ၶႃႈၼႃႇ။ မၼ်းတေဢဝ်ပႄႇဝႆႉၵေႃႈ ဢဝ်ယႃႈသိတ်ႇၶဵမ်သဵပ်ႇလူင်းၵႂႃႇၵေႃႈ မၼ်းတေလႆႈႁၢႆလူင်းၵႂႃႇ ႁဵတ်းၼၼ်ၵေႃႈမီးဢေႃႈ။ မၼ်းမီးလၢႆမဵဝ်းၶႃႈၼႃႇ။ ပေႃးပီႈၼွင်ႉၶဝ်ၶႂ်ႈလႆႈၸိူင်ႉႁိုဝ်ၵေႃႈ တၵ်ႉမႃးၸွပ်ႇထၢမ်မႃးလႆႈၶႃႈ။ လဵဝ်ၶႃႈတေလၢတ်ႈၼႄလၢႆးလဢဵတ်ႇၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈၶႃႈ ၶွပ်ႈၸႂ်ၼမ်ၶႃႈ။ ယႃႇလိုမ်းသင်ႇၵၼ်ၶႃႈ ပီႈၼွင်ႉၶႃႈ။ မၼ်းလီတႄႉဢေႃႈ။